မႂ်ႇသုင်ၶႃႈႁႅင်း မႂ်ႇႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉၶဝ်ယူႇၶႃႈဢေႃႈ။ ၼႂ်းဝီႇတီႇဢူဝ်ႇၼႆႉၵေႃႈ ၶႃႈတေဢဝ်ၶၢဝ်ႇငၢဝ်း UN လၢတ်ႈဝႃႈ ၵူဝ်းရီးယႃးတင်းသွင်ၸိုင်ႈမိူင်း ပူၼ်ႉပႅၼ်ၶေႃႈတူၵ်းလူင်းလႆႈၸႂ် လွင်ႈၵိုတ်းတိုၵ်းၵၼ်ၼၼ်ႉၼႆသေ မႃးတၢင်ႇထိုင်ၼႂ်းပီႈၼွင်ႉၶဝ်ၵႂႃႇယူႇၶႃႈဢေႃႈ။ ၸွမ်းလူၺ်ႈ ၵူဝ်းရီးယႃးႁွင်ႇ လႄႈ ၵူဝ်းရီးယႃးၸၢၼ်း သွင်ၸိုင်ႈမိူင်းၼၼ်ႉ လႆႈသူင်ႇတရူၼ်း ပူၼ်ႉပႅၼ်ၶၢမ်ႈၼႃႈၾႃႉၵၼ် မိူဝ်ႈႁၢင်ပီ 2022 ပူၼ်ႉမႃးၼႆႉသေ ႁဵတ်းႁႂ်ႈငဝ်းလၢႆးၼႂ်းၵႄႈၵၢင် သွင်ၸိုင်ႈမိူင်းၼၼ်ႉ တိူဝ်းႁၢႆႉႁႅင်းမႃးလိူဝ်ၵဝ်ႇယူႇယဝ်ႉ။ မိူဝ်ႈဝၼ်းထီႉ 26 လိူၼ်ၸၼ်ႇဝႃႇရီႇ ပီ 2023 ၼႆႉ ၸုမ်းၸၢတ်ႈၸိုင်ႈလုမ်ႈၾႃႉ UN လႆႈဢွၵ်ႇမႃးမွၵ်ႇလၢတ်ႈဝႃႈ ၵူဝ်းရီးယႃးႁွင်ႇ လႄႈ ၵူဝ်းရီးယႃးၸၢၼ်း တင်းသွင်ၾၢႆႇၼႆႉ လႆႈပူၼ်ႉပႅၼ်ၶေႃႈတူၵ်းလူင်း လွင်ႈၵိုတ်းတိုၵ်း ႁိမ်းလႅၼ်လိၼ်ၵၼ် လူၺ်ႈသူင်ႇတရူၼ်း ပူၼ်ႉပႅၼ်ၶၢမ်ႈၼႃႈၾႃႉၵၼ် ၸဵမ်မိူဝ်ႈႁၢင်ပီပူၼ်ႉမႃးၼၼ်ႉ။ ၵူၺ်းၵႃႈ ၵူဝ်းရီးယႃးၸၢၼ်း လႆႈယိုဝ်းတရူၼ်း ၵူဝ်းရီးယႃးႁွင်ႇ တူၵ်းလူင်း ၼႂ်းၼႃႈၾႃႉတူဝ်ၵဝ်ႇၼၼ်ႉတႄႉ ဢမ်ႇၼပ်ႉသွၼ်ႇဝႃႈ ပူၼ်ႉပႅၼ်ၶေႃႈတူၵ်းလူင်း လွင်ႈၵိုတ်းတိုၵ်းၵၼ်ၼင်ႇၵဝ်ႇၼႆယဝ်ႉ။ ၸၢတ်ႈၸိုင်ႈလုမ်ႈၾႃႉ ယိုၼ်ယၼ်ဝႃႈ လွင်ႈဢၼ်ႁဵတ်းၸွမ်း လႄႈ ယိုတ်းမၼ်ႈၸွမ်း ၶေႃႈတူၵ်းလူင်း ၵၢၼ်ၵိုတ်းတိုၵ်းၵၼ်ၼၼ်ႉ လႆႈဝႃႈလမ်ႇလွင်ႈတႄႉတႄႉ တႃႇငိူင်ႉဝႄႈ လွင်ႈဢၼ်ၸၢင်ႈပဵၼ်ၽွၼ်းတုမ်ႉယွၼ်ႈၸွမ်းမႃး ပႅၵ်ႉသမ်ႉဝႃႈ တေတင်ႈၸႂ်ႁိုဝ် ဢမ်ႇလႆႈတင်ႈၸႂ်ၵေႃႈယဝ်ႉ တွၼ်ႈတႃႇထိင်းသိမ်း လွင်ႈၼိမ်သဝ်း ၼႂ်းပွတ်းတွၼ်ႈၵူဝ်းရီးယႃးၼၼ်ႉ ဝႃႈၼႆ။ ၸၢတ်ႈၸိုင်ႈလုမ်ႈၾႃႉၼၼ်ႉ မီးၼႃႈတီႈပုၼ်ႈၽွၼ်း ၸွႆႈတူၺ်းထိုင် ပိုၼ်ႉတီႈလွတ်ႈသိုၵ်း DMZ ၼႂ်းၵႄႈၵၢင် ၵူဝ်းရီးယႃးသွင်ၸိုင်ႈမိူင်းၼၼ်ႉယူႇယဝ်ႉ။ မိူဝ်ႈဝၼ်းထီႉ 26 လိူၼ်ၸၼ်ႇဝႃႇရီႇ ပီ 2023 ၼၼ်ႉၵေႃႈ လႆႈမီးၵၢၼ်ၸႅတ်ႈထတ်း လွင်ႈတရူၼ်းၵူဝ်းရီးယႃးႁွင်ႇႁႃႈလမ်း ဢၼ်ပူၼ်ႉပႅၼ်ၶၢမ်ႈမႃးၼႃႈၾႃႉၵူဝ်းရီးယႃးၸၢၼ်း မိူဝ်ႈႁၢင်ပီပူၼ်ႉမႃးၼၼ်ႉသေ မီးယူႇလမ်းၼိုင်ႈ လႆႈမိၼ်ၶဝ်ႈၵႂႃႇထိုင် ဝဵင်းလူင်သူဝ်းလႄႈ ၽၢႆႇတၢင်းၵူဝ်းရီးယႃးၸၢၼ်းၵေႃႈ လႆႈယိုဝ်းၵွင်ႈတုမ်ႉတွပ်ႇၵႂႃႇၸူးၶိုၼ်း မွၵ်ႈ 100 လုၵ်ႈၼႆႉၵူၺ်းဢမ်ႇၵႃး ယင်းသူင်ႇႁိူဝ်းမိၼ်လိုပ်ႈလမ်းလႄႈ ႁိူဝ်းမိၼ်မႅင်းမီႈ ႁိူဝ်းမိၼ်ၸွပ်ႇသွၵ်ႈ မိၼ်ၶဝ်ႈၽၢႆႇတၢင်းၵူဝ်းရီးယႃးႁွင်ႇ တႃႇထၢႆႇၶႅပ်းႁၢင်ႈပိုၼ်ႉတီႈ တူင်ႉၼိုင်သိုၵ်းၵူဝ်းရီးယႃးႁွင်ႇၼႆယူႇယဝ်ႉ။ လွင်ႈၶဵင်ႈၶႅင်ၵၼ် ၼႂ်းၵႄႈၵၢင်သွင်ၸိုင်ႈမိူင်းၼႆႉ လႆႈဝႃႈတိူဝ်းႁႅင်းမႃးလိူဝ်ၵဝ်ႇတႄႉတႄႉ။ ဝၢႆးသေ ၵူဝ်းရီးယႃးႁွင်ႇ လႆႈသိုပ်ႇၸၢမ်းမၢၵ်ႇမီးသႆးမႃးတိၵ်းတိၵ်း ႁူမ်ႈပႃးၵူဝ်းရီးယႃးၸၢၼ်းၼႆၵေႃႈ သမ်ႉၶတ်းၸႂ်ၽိုၵ်းၽွၼ်ႉၵၢၼ်သိုၵ်းၸွမ်းဢမေႇရိၵၢၼ်ႇယူႇတိၵ်းတိၵ်းၼၼ်ႉ။ ဢေႃႈၶႃႈ ၶေႃႈမုၼ်းၶၢဝ်ႇဢၼ်ၼႆႉၵေႃႈ လႆႈမႃးတီႈသိုဝ်ႇၶၢဝ်ႇတႆးလွတ်ႈလႅဝ်းၼႆၶႃႈဢေႃႈ။ လႄႈ ၵမ်းလိုၼ်းသုတ်း ယိၼ်းၸူမ်းၶွပ်ႈၸႂ်ထိုင်ပီႈၼွင်ႉ ၽူႈၶဝ်ႈမႃးထွမ်ႇငိၼ်းသဵင်ႁႅင်းမႃးႁဝ်းၶဝ်တင်းသဵင်ႈယူႇၶႃႈ။ မႂ်ႇသုင်ၶႃႈ။